မႂ်ႇသုင်ၶႃႈ မႂ်ႇသုင်ပွတ်းႁူဝ်ၼႆႉၵူႈၵေႃႉၶႃႈၼေႃႈ။ မိူဝ်ႈၼႆႉမီးဢပုမ်ႇႁူဝ်ၼိုင်ႈ ဢၼ်ၶႂ်ႈမႃးတႅၵ်ႈၼႄလွင်ႈပၼ်ႁႃ။ မိူဝ်ႈၼၼ်ႉၼႆႉ မီးၶဵတ်ႇသွင်တူဝ် ၽူႈၶူၼ်ႉၶႂႃႉၶဝ်ဢဝ်မႃးၸၢမ်းတူၺ်းၼႂ်းမေႃႈ။ ၶဵတ်ႇတူဝ်မၢႆၼိုင်ႈ ၶဝ်တင်ႈၼမ်ႉမႆႈၽူၼ်းၽူၼ်းသေလႄႈ ဢဝ်ၶဵတ်ႇတူဝ်မၢႆၼိုင်ႈၼၼ်ႉ ပွႆႇၶဝ်ႈၵႂႃႇၼႂ်းၼမ်ႉမႆႈ။ ၵူၺ်းၵႃႈဝႃႈ ၶဵတ်ႇတူဝ်ၼၼ်ႉ ဝႅၼ်ႇဢွၵ်ႇၵမ်းလဵဝ်။ ယဝ်ႉထႅင်ႈ ၶဵတ်ႇမၢႆသွင်၊ ၶဵတ်ႇမၢႆသွင်ၼႆႉ ၶဝ်တင်ႈၼမ်ႉမႆႈ ၵူၺ်းၵႃႈဝႃႈ တင်ႈၵမ်းလွႆးၵမ်းလွႆး ဢဝ်ၶဵတ်ႇၼၼ်ႉ ပွႆႇၶဝ်ႈၵႂႃႇ ၸဵမ်မိူဝ်ႈၼမ်ႉပႆႇမႆႈ ၼမ်ႉတိုၵ်ႉၵတ်းယူႇၼၼ်ႉ။ ၽိူဝ်ႇၼမ်ႉမႆႈမႃးၵမ်းလွႆးၵမ်းလွႆးၼႆ ၶဵတ်ႇတူဝ်ၼၼ်ႉဝူၼ်ႉဝႃႈ မၼ်းတေဢမ်ႇပႆႇပဵၼ်သင် မၼ်းပဵၼ်သင်ၵဝ်ယူႇၼႆ ဝူၼ်ႉၸိူင်ႉၼႆ။ ၵူၺ်းၵႃႈဝႃႈ ၼိုင်ႈၼမ်ႉမႆႈ မႆႈၶိုၼ်ႈမႃး မႆႈၶိုၼ်ႈမႃး ထိုင်တီႈၽူတ်ႉၵႂႃႇယဝ်ႉၼၼ်ႉ ၶဵတ်ႇတူဝ်ၼႆႉ ဢမ်ႇမီးႁႅင်း တွၼ်ႈတႃႇတေဝႅၼ်ႇဢွၵ်ႇၵႂႃႇၼႂ်းမေႃႈယဝ်ႉ။ တီႈၼႆႈမၼ်းၵေႃႈမိူၼ်ပၼ်ႁႃၵူၼ်းႁဝ်းၶႃႈယဝ်ႉ။ မၢင်ၵေႃႉၼႆႉ မိူဝ်ႈထူပ်းပၼ်ႁႃႁႅင်းႁႅင်းၼၼ်ႉ မိူဝ်ႈထူပ်းတၢင်းယၢပ်ႇႁႅင်းႁႅင်းၼၼ်ႉ ယွၼ်ႉၶဝ်ဢမ်ႇၶႂ်ႈၶၢမ်ႇ ဢမ်ႇၶႂ်ႈယူႇတီႈၸုတ်ႇၼၼ်ႉသေလႄႈ ယွၼ်ႉပၼ်ႁႃၼၼ်ႉ ၶဝ်ၵျွၵ်ႉဢွၵ်ႇ ၶဝ်ႁႃလွၵ်းလၢႆး တွၼ်ႈတႃႇတေပူၼ်ႉတၢင်းယၢပ်ႇ တွၼ်ႈတႃႇတေပူၼ်ႉပၼ်ႁႃၼၼ်ႉ။ ၵူၺ်းၵႃႈဝႃႈ မီးၵူၼ်းယူႇတင်းၼမ်တင်းလၢႆ ဢၼ်ဝူၼ်ႉဝႃႈ ပၼ်ႁႃၼႆႉ မၼ်းၵေႃႈၶႄႈပဵၼ်ပၼ်ႁႃ မၼ်းၵေႃႈဢမ်ႇလႆႈႁဵတ်းႁႂ်ႈႁဝ်းလိူတ်ႇမႆႈ ဢမ်ႇလႆႈႁဵတ်းႁႂ်ႈႁဝ်းသုၵ်ႉၸႂ်သင်သေလႄႈ ၶၢမ်ႈပၼ်ႁႃၼၼ်ႉ လူၺ်ႈတီႈႁဝ်းဢမ်ႇၶတ်းၸႂ်ၵႄႈပၼ်ႁႃ ႁဝ်းဢမ်ႇၶတ်းၸႂ်ဢွၵ်ႇတီႈပၼ်ႁႃၼၼ်ႉ။ ၵူၼ်းၵမ်ႈၼမ် တေၺႃးပၼ်ႁႃ ဢၼ်လဵၵ်ႉလဵၵ်ႉၼွႆႉၼွႆႉ ဢၼ်ဢမ်ႇမႃးႁဵတ်းႁႂ်ႈၸဝ်ႈၵဝ်ႇၶႂ်ႈဢွၵ်ႇပူၼ်ႉလႆႈပၼ်ႁႃၼၼ်ႉလႄႈ ႁဵတ်းႁႂ်ႈၸဝ်ႈၵဝ်ႇယူႇၵႂႃႇ ဝၼ်းယဝ်ႉဝၼ်း ယူႇၵႂႃႇမဝ်မဝ်မၢင်မၢင် လူၺ်ႈတီႈဢမ်ႇဝူၼ်ႉဝႃႈ မိူဝ်းၼႃႈၸဝ်ႈၵဝ်ႇတေဢၢၼ်းႁဵတ်းသင် တေဢၢၼ်းပဵၼ်သင်။ မီးၵူၼ်းၵမ်ႈပႃႈဢေႇၵူၺ်း ဢၼ်မိူၼ်ၶဵတ်ႇတူဝ်မၢႆၼိုင်ႈၼၼ်ႉ မိူဝ်ႈလႆႈထူပ်းပၼ်ႁႃယၢပ်ႇႁႅင်းၼႃႇ မိူဝ်ႈလႆႈထူပ်းတၢင်းယၢပ်ႇၼၼ်ႉၼႆႉ ဢဝ်တၢင်းယၢပ်ႇၼၼ်ႉ မႃးပဵၼ်ႁႅင်းၸႂ်ၸဝ်ႈၵဝ်ႇ မႃးပဵၼ်တွၼ်ႈတႃႇတေပဵၼ်ႁႅင်းဢီး တွၼ်ႈတႃႇတေႁဵတ်းသၢင်ႈ ဝူၼ်ႉဝႃႈ ပၼ်ႁႃၼၼ်ႉ ၵဝ်တေဢၢၼ်းၵႄႈလိတ်ႈႁႂ်ႈလႆႈ ဢဝ်ပၼ်ႁႃမႃးပဵၼ်ႁႅင်းၸႂ်ၸဝ်ႈၵဝ်ႇသေလႄႈ ဢွၵ်ႇပူၼ်ႉမၼ်းလႆႈ။ ၵူၺ်းၵႃႈဝႃႈ မီးၵူၼ်းတင်းၼမ် ဢၼ်တေဝူၼ်ႉဝႃႈ ပၼ်ႁႃၼႆႉ မၼ်းၵႄႈၶႆၵႂႃႇလွႆးလွႆးၵေႃႈလႆႈ။ ၵူၺ်းၵႃႈဝႃႈ မီးၵူၼ်းၵမ်ႈၼမ် ဢၼ်ဝူၼ်ႉဝႃႈ ပၼ်ႁႃၼႆႉ မၼ်းလွင်ႈယႂ်ႇ ဢမ်ႇၵႄႈၶႆၵေႃႈလႆႈ တိူင်းမၼ်းလႃႈၼႆ သင်ၸိူဝ်းၼႆႉ။ ၵူၺ်းၵႃႈဝႃႈ ၼိုင်ႈမၼ်းၼမ်မႃး ၼမ်မႃး ယႂ်ႇမႃး မိူဝ်ႈၸဝ်ႈၵဝ်ႇၶႂ်ႈၵႄႈလိတ်ႈ မိူဝ်ႈၸဝ်ႈၵဝ်ႇတေဢၢၼ်းဢွၵ်ႇမၼ်းၼၼ်ႉၵေႃႈ တူၵ်းလိုၼ်း မိူၼ်ၸိူင်ႉၼင်ႇၶဵတ်ႇမၢႆသွင် မိူဝ်ႈၼမ်ႉမႆႈၽူတ်ႉယဝ်ႉသေလႄႈ မၼ်းၵေႃႈဢမ်ႇမီးႁႅင်းတွၼ်ႈတႃႇတေလုၵ်ႉ ဢမ်ႇမီးႁႅင်းတွၼ်ႈတႃႇတေၵျွၵ်ႉဢွၵ်ႇၼႂ်းမေႃႈၼၼ်ႉ ပႄႇယဵၼ်းပဵၼ်ၽၵ်း။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈ ၶတ်းၸႂ်ၵႄႈလိတ်ႈပၼ်ႁႃ ႁႂ်ႈမၼ်းလႆႈ ယႃႇပေတူၺ်းၶၢမ်ႈပၼ်ႁႃ ယႃႇပေၶၢမ်ႈပူၼ်ႉပၼ်ႁႃ တေဝူၼ်ႉဝႃႈ ပၼ်ႁႃၼႆႉ မၼ်းတေဢမ်ႇႁဵတ်းႁႂ်ႈၸဝ်ႈၵဝ်ႇလႆႈသုၵ်ႉသၵ်ႉ ဢမ်ႇႁဵတ်းႁႂ်ႈၸၢတ်ႈပၢၼ် ဢမ်ႇႁဵတ်းႁႂ်ႈၸၢတ်ႈပၢၼ်ၸဝ်ႈၵဝ်ႇလႆႈတူၵ်းသုမ်းသင်။ ၵူၺ်းၼႃႇ မၼ်းမိူၼ်ၸိူင်ႉၼင်ႇ ၼမ်ႉၼႂ်းပုင်း ဢၼ်ၼမ်ႉတူၵ်းသႂ်ႇၵမ်းယွတ်ႇၵမ်းယွတ်ႇသေလႄႈ ၵမ်းလိုၼ်းသုတ်းၵေႃႈ မၼ်းတေမီးဝၼ်းတဵမ်မၼ်းယူႇ။ ပၼ်ႁႃၵေႃႈ သင်ဝႃႈမၼ်းၼမ်မႃးၼႆ ၸဝ်ႈၵဝ်ႇၵႄႈလိတ်ႈၵႂႃႇ မၼ်းတေဢမ်ႇၶိုတ်းတၼ်းၵၼ် မၼ်းတေတူၵ်းလိုၼ်းယဝ်ႉ။ ၵူၺ်းၵႃႈဝႃႈ ဝႃႈၸိူင်ႉႁိုဝ်ၵေႃႈ သင်ဝႃႈ ဢူၺ်းၵေႃႉပီႈၼွင်ႉၶဝ် ႁူႉဝႃႈ ယၢမ်းတေႃႈလဵဝ်ၼႆႉၼႆ မၼ်းဢမ်ႇပႆႇတူၵ်းလိုၼ်းၼႆ ၶႂ်ႈလၢတ်ႈပၼ်ႁႅင်းၸိူင်ႉၼႆၼႆ ၵူႈလွင်ႈလွင်ႈ မၼ်းဢမ်ႇမီးတူၵ်းလိုၼ်း မိူဝ်ႈႁဝ်းႁူႉဝႃႈ ႁဝ်းထုၵ်ႇလီႁဵတ်းၸိူင်ႉႁိုဝ် ႁႂ်ႈၸၢတ်ႈပၢၼ်ႁဝ်းလီၶိုၼ်ႈ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၶႃႈၼႆႉသေလႄႈ ၸင်ႇလႆႈထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈ။ ၶႃႈႁဝ်းၸၢႆးၸွမ်ႁိူင်း ပဵၼ်ႁႅင်းၸႂ်ပၼ် ဢူၺ်းၵေႃႉပီႈၼွင်ႉၶဝ်ယူႇၶႃႈ။ မႂ်ႇသုင်ၶႃႈ။ သင်ဝႃႈ ပီႈၼွင်ႉဢူၺ်းၵေႃႉၶဝ် ၶႂ်ႈႁူႉတၢင်းႁူႉလွင်ႈသင်ယဝ်ႉ ၶႂ်ႈထၢႆႇၶွၼ်ႇထႅင်ႈလွင်ႈသင်ၼႆၵေႃႈ ၶွမ်းမႅၼ်ႉဝႆႉပၼ်လႆႈၶႃႈၼႃႈ။ ယဝ်ႉၵေႃႈ ယႃႇပေလိုမ်းတဵၵ်းလၢႆႉ ယဝ်ႉၵေႃႈတဵၵ်းသပ်ႉသၶရၢႆႉပၼ် ၶွင်ႉယူႇထုပ်ႉၶႃႈၽွင်ႈၶႃႈ။ ၶဝ်ႈၵႂႃႇၼႂ်းယူႇထုပ်ႉသေလႄႈ တႅမ်ႈႁႃဝႃႈ ၸွမ်ႁိူင်းဝล็อก ၼႆၵေႃႈ တေလႆႈႁၼ်ႁၢင်ႈၶႃႈလႄႈ တဵၵ်းသပ်ႉသၶရၢႆႉပၼ်လႆႈၶႃႈ။ မႂ်ႇသုင်ၶႃႈ။